မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ပိုၼ်ႉတီႈယၢမ်ႈပဵၼ်ပၢင်ယၢၼ်သိုၵ်း 1027 ဢၼ်ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းမႃးပွႆႇမၢၵ်ႇလႄႈ ပႃးၼၢင်းယိင်းလႆႈလူႉတၢႆမၢတ်ႇၸဵပ်း။ ၼႂ်းၸႄႈဝဵင်းၾၢႆၶုၼ် ပၢင်တိုၵ်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းလႄႈ ၵူၼ်းမိူင်းပိုၼ်ႉတီႈၶဝ် ဢမ်ႇၸၢင်ႈႁဵတ်းၵၢၼ်ၽုၵ်ႇသွမ်ႈ လႆႈပၢႆႈၽေးဝႆႉႁင်းၽႂ်မၼ်း။ ၾူၼ်တူၵ်းထပ်းၵၼ်ဢမ်ႇထၢတ်ႇ ၼမ်ႉထူမ်ႈတူင်ႈၼႃးၼႂ်းထုင်ႉပူင်း ၸဝ်ႈၼႃးလူႉသုမ်းဢမ်ႇယွမ်းႁဵင်ဢေႇၵႃႇ။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄၵႂႃႇပီႈၼွင်ႉႁဝ်းၶႃႈဢေႃႈ။ ပိုၼ်ႉတီႈဢၼ်ယၢမ်ႈပဵၼ်ပၢင်ယၢၼ်သိုၵ်း 1027 ဢၼ်ၸုမ်းသိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉ ယၢမ်းလဵဝ် သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ဢမ်ႇမီးၶိင်ႇမီးၶၢဝ်း ႁဵတ်းႁႂ်ႈၼၢင်းယိင်းလႄႈၵူၼ်းမိူင်းၶဝ် လူႉတၢႆမၢတ်ႇၸဵပ်းလၢႆၵေႃႉၼႆၶႃႈ။ ၼႂ်းဝၼ်းထီႉ 27 ယၢမ်းတဵင်ႈၶိုၼ်းၸႂ်ႉၼႆႉ သိုၵ်းမၢၼ်ႈပွႆႇမၢၵ်ႇသႂ်ႇတီႈလုမ်းၾၢႆၵေႃႇသၢင်ႈ ၼႂ်းပွၵ်ႉ 7 ဝဵင်းၵျွၵ်ႉမႄး မၢၵ်ႇလူင်တူၵ်းသႂ်ႇသွင်လုၵ်ႈ ႁဵတ်းႁႂ်ႈၼၢင်းယိင်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းဢမ်ႇယွမ်းသွင်ၵေႃႉၼႆၶႃႈ။ လႆႈမႃးၵၢင်ၶိုၼ်းၼႆႉ 12 မူင်းပၢႆ လႆႈၵၢင်ၶိုၼ်းၼႆႉၼႃႇ ၶဝ်မၢင်ၵေႃႉလႆႈဝႃႈ ပဵၼ်ၽူႈၽႂ်တႃႇၶႃႈမႃး သဵင်မၼ်း ပိူၼ်ႈပွၵ်ႈၼၼ်ႉၼႃႇ သဵင်မၼ်းၼႆႉ မၼ်းႁႅင်းၼႆႉ ၵေႃႈ မၼ်းပဵၼ်ပွၵ်ႈ 7 ၼႆႉၶႃႈၼၼ်ႉၼႃႇ ၶႃႈၼႃႇ ၸွင်ႇၸႂ်ႈၼၼ်ႉလီၼႃႇ ၼႆဝႃႈ ၵေႃႉၼႃႇ ၵူၼ်းယိင်းဢႃႉ ၵူၼ်းယိင်းဢႃႉ သၢမ်ၼႆႉ 50 ၵူၼ်းၼႆႉၶႃႈ။ ယၢမ်းလဵဝ် ၵူၼ်းမိူင်းဝဵင်းၵျွၵ်ႉမႄး ဢွၼ်မႆႈၸႂ် ယွၼ်ႉသိုၵ်းမၢၼ်ႈၵႆႉၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ လိူဝ်ၼၼ်ႉ လႆႈမႆႈၸႂ်ၵူဝ်ပဵၼ်ပၢင်တိုၵ်းႁၢဝ်ႈႁႅင်းၶိုၼ်းၼႆၶႃႈ။ မၼ်းၵေႃႈ ထၢင်ႇၶဝ်ၵေႃႈ လႆႈၶၢမ်ႈဝႆႉႁႃမၢင်မၼ်းၼႃႇ ၵူဝ်ယၢၼ်ပဵၼ်မႃးၼၼ်ႉၼႃႇ။ ပေႃးၼႆၶႃႈၼႆႉၵေႃႈ လႆႈၶၢႆပဵၼ်ၸဝ်ႈ ပေႃးဝႃႈ မွၵ်ႈ 3 မူင်းၵေႃႈ လႆႈၶီႇၼႆႉ လႆႈၶိုၼ်းမိူဝ်းၼႆႉ ဢူၺ်း လႆႈယူႇတီႈပဵၼ်ၸိူင်ႉၼႆၶႃႈ။ ဢဝ်ၵူၼ်းမိူင်းၵူၼ်းလၢဝ်း ၵူၼ်းတႃႇႁဵတ်းၵၢၼ် ၵေႃႈမီး ၵေႃႈလႆႈဝႃႈ ၵၢၼ်ၽုၵ်ႇသွမ်ႈၶဝ်ၼၼ်ႉ တႃႇတေ ပေႃးဝႃႈ ပဵၼ်မႃးၸိူင်ႉၼင်ႇၶႄႇၼႆႉ မၼ်းတေပဵၼ်မႃးၸိူင်ႉၼင်ႇ တႃႇတေပဵၼ်မႃး ပဵၼ်မႃး မိူဝ်ႈၵွၼ်ႇ လႆႈဝႃႈ မီးယၢပ်ႇၼၼ်ႉၵၼ်။ ၼႂ်းဝၼ်းထီႉ 24 လိူၼ်ၸုၼ်ႇ ပီ 2025 ၼႆႉၵူၺ်းၼင်ႇၵဝ်ႇ တီႈႁၢၼ်ႉၶဝ်ႈၽၵ်း ဢၼ်မီးၸိုဝ်ႈသၢၼ်ႇပျႃႉ ၼႂ်းဝဵင်းၵျွၵ်ႉမႄးၼၼ်ႉၵေႃႈ ၺႃးသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇလႄႈ ၵူၼ်းမိူင်းလူႉတၢႆသီႇၵေႃႉ မၢတ်ႇၸဵပ်း 14 ၵေႃႉယဝ်ႉပွၵ်ႈၼိုင်ႈ။ ၼႂ်းၶၢဝ်းတၢင်းဝူင်ႈၼႆႉၵူၺ်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ဢွင်ႈတီႈဢၼ်ယၢမ်ႈပဵၼ်ပၢင်ယၢၼ်သိုၵ်း 1027 သေ မီးၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉ မိူၼ်ၼင်ႇ ဝဵင်းမိူင်းၵုတ်ႈ ဝဵင်းၵျွၵ်ႉမႄး ဝဵင်းၼွင်ၶဵဝ် ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉပၼ်ႁႃၵၢၼ်မိူင်းလႄႈ ယႃႈမဝ်းၵမ် လိူင်ႇၼမ်ၶိုၼ်ႈ တႃႇတေၵႄႈလိတ်ႈလႆႈၶိုၼ်းၼႆႉ ဝၢၼ်ႈမိူင်းတၵ်းတေလႆႈၵတ်းယဵၼ်ၼႆသေ ပႃးဝႆႉၼႂ်းၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႂ်းဝၼ်းသၢၼ်ၶတ်းယႃႈမဝ်းၵမ်ဝႆႉၼႆၶႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈငဝ်ႈၸိုင်ႈလွႆတႆးလႅင်းလႄႈ ၼႂ်းၼႃႈလိၼ်သိုၵ်းမၢႆ 1 လွႆၵေႃႇဝၼ်း ဢဝ်တိုဝ်ႉတၢင်း ၼႂ်းဝၼ်းထီႉ 26 လိူၼ်ၸုၼ်ႇ ပီ 2025 မႅၼ်ႈဝၼ်းသၢၼ်ၶတ်းယႃႈမဝ်းၵမ်လႄႈ ၵၢၼ်ၵႃႉၶၢႆၼွၵ်ႈမၢႆမီႈၼႆသေ ၸတ်းပၢင်ၽဝ်ယႃႈမဝ်းၵမ် ပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈယႃႈမဝ်းၵမ်ၼႆၶႃႈ။ ၼႂ်းပၢင်ၽဝ်ယႃႈမဝ်းၵမ်ၼႆႉ လႆႈၸုတ်ႇၽဝ်ပႅတ်ႈ ယႃႈလမ် 12 ၵီႇလူဝ်ႇၵရမ်ႇ၊ ယႃႈၾိၼ်ႇၽိူၵ်ႇ 226.5 ၵရမ်ႇ၊ ယႃႈမႃႉ 1.8 လၢၼ်ႉမဵတ်ႉပၢႆ၊ ပေႃးမႃးၼပ်ႉငိုၼ်းထႆး တေမီးဢမ်ႇယွမ်း 36 လၢၼ်ႉဝၢတ်ႇ။ ၸိူဝ်းၼႆႉ ပဵၼ်ယႃႈမဝ်းၵမ် ဢၼ်တီႉၺွပ်းယိုတ်းလႆႈမႃးၼႆၶႃႈ။ မိူၼ်ၼင်ႇ ပၢင်ၽဝ်ယႃႈမဝ်းၵမ် တီႈငဝ်ႈၸိုင်ႈလွႆတႆးလႅင်းၼႆႉ မီးၽူႈၶဝ်ႈႁူမ်ႈ 365 ၵေႃႉ၊ တီႈလွႆၵေႃႇဝၼ်းၵေႃႈ မီးၵူၼ်းသိုၵ်းၵူၼ်းမိူင်း ၶဝ်ႈႁူမ်ႈၸမ်ႁဵင်၊ ၼႂ်းၼၼ်ႉ ပႃးၵူၼ်းမိူင်းတီႈၸမ်တီႈၵႆ လုၵ်ႈႁဵၼ်း ၸဵမ်ၸိူဝ်းၼႆႉ။ ဢိင်ၼိူဝ်ပၢင်သၢၼ်ၶတ်းယႃႈမဝ်းၵမ်ၼႆႉသေ RCSS/SSA ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ ယွၼ်ႉမီးလွင်ႈၶွင်ႉၶမ်ၵၢၼ်မိူင်းလၢႆပိူင်လႄႈ ၸင်ႇမီးပၼ်ႁႃယႃႈမဝ်းၵမ်ၸိူဝ်းၼႆႉ လိူင်ႇၼမ်မႃး။ တႃႇၵႄႈလိတ်ႈလွင်ႈပၼ်ႁႃယႃႈမဝ်းၵမ်ၸိူဝ်းၼႆႉ လူဝ်ႇႁဵတ်းႁႂ်ႈဝၢၼ်ႈမိူင်းၼိမ်သဝ်းၵွၼ်ႇ။ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉၵူၺ်း ယႃႈလမ်လႄႈယႃႈၶေႇမီႇ မိူၼ်ၼင်ႇယႃႈဢၢႆႉသ်လႄႈ ယႃႈမဝ်းၵမ်သႅၼ်းမႂ်ႇၸိူဝ်းၼႆႉၵေႃႈ ၽႄႈလမ်းမႃးၼမ်။ လွင်ႈၼႆႉပဵၼ်လွင်ႈၶဵင်ႇတႃႉဢၼ်ၼိုင်ႈ၊ လူဝ်ႇလႆႈမီးပေႃႇလသီႇဢၼ်ၸႅင်ႈလႅင်းလႄႈ လူဝ်ႇမီးယုင်ႉၶၢပ်ႈပိူင်မၢႆမီႈၵႅၼ်ႇၶႅင် ဢၼ်ၵိုင်ႇငၢမ်ႇၸွမ်းသုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉၼႆၶႃႈဢေႃႈ။ ယူႇတီႈ RCSS/SSA ၼႆႉ ၼွၵ်ႈလိူဝ်တီႈလွႆတႆးလႅင်းလႄႈ ၼႃႈလိၼ်သိုၵ်းမၢႆ 1 လွႆၵေႃႇဝၼ်းယဝ်ႉ မိူၼ်ၼင်ႇတီႈၵွင်းမုင်ႈမိူင်း တပ်ႉၵွင် 996 တီႈဝၢၼ်ႈပၢင်ႁူၵ်း ဢိူင်ႇဝၢၼ်ႈလဝ်း ၸႄႈဝဵင်းၵုၼ်ႁဵင် တီႈလွႆ 30 လႄႈ ၼႃႈတီႈ 17 တပ်ႉၸုမ်း 727 ၵေႃႈ ၸတ်းႁဵတ်းပၢင်ၽဝ်ယႃႈမဝ်းၵမ်မိူၼ်ၵၼ်။ မိူၼ်ၼင်ႇၼင်ႇၵဝ်ႇ ၼႂ်းမိူင်းတႆးပွတ်းႁွင်ႇ တီႈပၢၵ်ႇႁႃႈလၵ်း မိူင်းယုၼၼ်ႉၵေႃႈ ၸုမ်းဢူၺ်းလီသၢမ်ၸုမ်း ဢၼ်မီးၸုမ်းသိုၵ်းၵူဝ်းၵၢင်ႉ MNDAA၊ ၸုမ်းသိုၵ်းရၶႅင်ႇ AA တင်း ၸုမ်းသိုၵ်းတဢၢင်း TNLA ၶဝ် ၸတ်းပၢင်ၽဝ်ယၢမ်းႁဝ်းၵႂႃႇမိူၼ်ၵၼ်ၼႆၶႃႈဢေႃႈ။ ၼႂ်းၸႄႈဝဵင်းၾၢႆၶုၼ်ၼႆႉ သိုၵ်းမၢၼ်ႈႁူမ်ႈၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႂ်းပိုၼ်ႉတီႈလႄႈ ၵူၼ်းမိူင်းပိုၼ်ႉတီႈၶဝ် ဢမ်ႇၸၢင်ႈႁဵတ်းၵၢၼ်ၽုၵ်ႇသွမ်ႈ ယၢမ်းလဵဝ်လႆႈပၢႆႈၽေးဝႆႉႁင်းၽႂ်မၼ်းၼႆၶႃႈ။ တႄႇဢဝ်လိူၼ်ၸုၼ်ႇ ပီ 2025 ၼႆႉမႃး သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ထႅမ်ႁႅင်းသိုၵ်းႁၢဝ်ႈႁႅင်း တေႃႇထိုင်ႁၢင်လိူၼ်ၸုၼ်ႇၼႆႉမႃး တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်း ၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈယူႇ။ ပၢင်တိုၵ်းတႄႉ ဢၼ်တႄႇပဵၼ်ႁႅင်းတႄႉ ဝၼ်းထီႉ 24 လိူၼ်ထီႉ 6 ၼႆႉၶႃႈၼေႃႈ။ ဝၼ်းထီႉ 26 ႁေ ၶမ်ႈဝႃးတႄႉ ငိၼ်းသဵင်မၢၵ်ႇႁေၶႃႈ မၢၵ်ႇလူင်မႃးတူၵ်းတၢင်းဝၢၼ်ႈလွႆပဝ်ႇၸိူဝ်းၼႆႉဢေႃႈ။ ပၢင်တိုၵ်းၵေႃႈ သိုပ်ႇလၢမ်းမႃးတိၵ်းတိၵ်းၶႃႈ။ ပီႈၼွင်ႉၸိူင်ႉဝၢၼ်ႈလွႆပဝ်ႇ ၼမ်ႉသူမ်ႈ မၢၵ်ႇၶိူဝ်ၶမ်းလႄႈႁေ ၼႃးႁီးၸိူဝ်းၼႆႉတႄႉ လႆႈငိူင်ႉဝႄႈသေ မၢင်ၸိူဝ်းၵေႃႈ ၵႂႃႇမီးဝႆႉတီႈၼႂ်းထိူၼ်ႇ ႁဵတ်းသုမ်ႉႁဵတ်းသွင်း ယူႇၼႂ်းထိူၼ်ႇဝႆႉၶႃႈ။ မၢင်ၸိူဝ်းၵေႃႈ မႃးမီးဝႆႉၼႂ်းဝၢၼ်ႈယွင်ႇမူၼ်းၸိူဝ်းၼႆႉၽွင်ႈဢေႃႈ။ ယၢမ်းလဵဝ် ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉယူႇသေတႃႉ သမ်ႉပဵၼ်ၶၢဝ်းလူဝ်ႇၽုၵ်ႇသွမ်ႈလႄႈ ၵူၼ်းဝၢၼ်ႈၶဝ် တိုၵ်ႉပႂ်ႉတူၺ်းငဝ်းလၢႆးပၢင်တိုၵ်းဝႆႉ ၼင်ႇႁိုဝ်ပေႃးတေၸၢင်ႈမိူဝ်းလုမ်းလႃးသူၼ်ႁႆႈၼႃးၸိူဝ်းၼၼ်ႉ ယၢမ်းလဵဝ် ဢွၼ်ပၢႆႈသွၼ်ႈဝႆႉၸွမ်းလွႆလႄႈ ဝၢၼ်ႈဢၼ်ဢမ်ႇမီးပၢင်တိုၵ်းၸိူဝ်းၼၼ်ႉၼႆၶႃႈ။ ၶၢဝ်းၼႆႉတႄႉ ပဵၼ်ၶၢဝ်းၽုၵ်ႇသွမ်ႈ ၶဝ်ႈၵၢပ်ႇႁေ ၼႃးဢေႃႈ လူဝ်ႇႁဵတ်းဢဝ်ၵၼ်ၼႃႇၼေႃႈ။ လူင်းတိုၼ်းလၢင်းဝႆႉယူႇၵေႃႈ ၵူဝ်ဢမ်ႇလႆႈၶိုၼ်းဢဝ်မၼ်းၼၼ်ႉၼႃႇၶႃႈၼေႃႈ။ ပေႃးလႆႈငိူင်ႉဝႄႈ ပေႃးပၢင်တိုၵ်းပဵၼ်ၶၢဝ်းယၢဝ်းၼၼ်ႉၶႃႈၼေႃႈ။ ၼၼ်ႉတႄႉ ပဵၼ်လွင်ႈမႆႈၸႂ်ၵူၼ်း ၸိူဝ်းၸဝ်ႈသူၼ်ၸဝ်ႈၼႃးၼၼ်ႉၶႃႈၼေႃႈ။ မၼ်းသိုပ်ႇလၢမ်းမႃးတိၵ်းတိၵ်းၵေႃႈ တေၶိုၼ်းၶၢႆႉပၢႆႈတၢင်ႇတီႈႁေ ပေႃးငဝ်းလၢႆးမၼ်းယဵၼ်မႃးၼႆၵေႃႈ တေၶိုၼ်းပွၵ်ႈမႃးယူႇၶိုၼ်းတၢင်းဝၢၼ်ႈ မဵဝ်းၼၼ်ႉၶႃႈၼေႃႈ။ ၵေႃႈပဵၼ်ၶၢဝ်းၽုၵ်ႇၶၢဝ်းသွမ်ႈၼႆလႄႈ မီးၽႂ်ၶႂ်ႈငိူင်ႉၶႂ်ႈဝႄႈၶႂ်ႈပၢႆႈ မဵဝ်းၼၼ်ႉၶႃႈၼေႃႈ။ ၼႂ်းလိူၼ်ၸုၼ်ႇၼႆႉၵူၺ်း တီႈၸႄႈဝဵင်းၾၢႆၶုၼ်ၼႆႉ ၸုမ်းသိုၵ်းယၢင်းလႅင်ႁူမ်ႈ PDF ပိုတ်းယိုဝ်းၵၼ်တင်း သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်းၶိုၼ်းႁၢဝ်ႈႁႅင်း။ လိူဝ်ၼၼ်ႉ သိုၵ်းမၢၼ်ႈဢဝ်ၵူၼ်းသိုၵ်း 2000 ပၢႆ ထႅမ်ႁႅင်းသိုၵ်းဝႆႉထႅင်ႈ။ ၼႂ်းဝၼ်းထီႉ 24 လိူၼ်ၸုၼ်ႇၼႆႉၵေႃႈ ႁိူၼ်းယေးၵူၼ်းဝၢၼ်ႈ တီႈဝၢၼ်ႈသွင်ၼမ်ႉၵေးၼႆႉ ၺႃးသိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း မႃးဢဝ်ၾႆးၽဝ်လႄႈ ၾႆးမႆႈႁိူၼ်းၵူၼ်းဝၢၼ်ႈ လူႉၵွႆ 50 လင်ၼႆ ၸုမ်းၵူၼ်းၼုမ်ႇတႆးဝဵင်းၾၢႆၶုၼ် PSYN လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ တႃႇၵႄႈလိတ်ႈလွင်ႈၶွင်ႉၶမ်ပိုၼ်ႉငဝ်ႈလဵၵ်ႉလဵၵ်ႉ တေႃႇပေႃးထိုင်ပၼ်ႁႃၵၢၼ်မိူင်းၼႆႉ ပၢႆးပိင်ႇၺႃႇပႃးၼႂ်းၶၵ်ႉတွၼ်ႈဢၼ်လမ်ႇလွင်ႈၼႆလႄႈ ၸၼ်ႉၸွမ်တူင်ႇၵူၼ်းတႆး ၸတ်းပၢင်ယိုၼ်ႈမွပ်ႈဝႆႈၶူးပွၵ်ႈၵမ်းသီႇၼႆၶႃႈ။ ၸၼ်ႉၸွမ်တူင်ႇၵူၼ်းတႆး ၵေႃတႆးဝဵင်းၵႃလီႉၼႆႉ ၸတ်းပၢင်ယိုၼ်ႈမွပ်ႈဝႆႈၶူးပွၵ်ႈၵမ်းသီႇ ၼႂ်းဝၼ်းထီႉ 29 လိူၼ်ၸုၼ်ႇ ပီ 2025 မီးလုၵ်ႈႁဵၼ်းႁပ်ႉၶူး 35 ၵေႃႉ လိူဝ်ၼၼ်ႉ ယိုၼ်ႈမွပ်ႈပၼ်ပႃး ဝႆႈယဝ်ႉတူဝ်ႈၵၢၼ်ႁဵၼ်း တႃႇလုၵ်ႈႁဵၼ်းၸၼ်ႉသုင်ပႃးၼႆၶႃႈ။ တီႈၸၼ်ႉၸွမ်ၼႆႉတႄႉ ဢၢပ်ႈတေမီး 35 ၶႃႈၼေႃႈ။ တီႈႁူင်းႁဵၼ်းႁႂ်ႈႁူမ်ႈၵၼ်ၼႆႉ တင်းမူတ်းတႄႉ မီးယူႇ 50 ပၢႆၶႃႈ။ ၵေႃႈၵိုဝ်းၵုမ် ၸၼ်ႉၸွမ်တူင်ႇၵူၼ်းတႆး မွၵ်ႇလၢတ်ႈၶေႃႈၵႂၢမ်း ပေႃးယဝ်ႉၵေႃႈ တေမီးၽၢႆႇၸၼ်ႉၸွမ် တေမွၵ်ႇလၢတ်ႈၶေႃႈၵႂၢမ်းၼိုင်ႈၵေႃႉ ယဝ်ႉၵေႃႈ တေယိုၼ်ႈမွပ်ႈဝႆႈ ၸုမ်ႈၶူးပၼ်ၼၵ်ႉမေႃ ၸၼ်ႉၸွမ်တူင်ႇၵူၼ်းတႆး ပေႃးယဝ်ႉမႃးၵေႃႈ တေမႃးၸပ်းသႂ်ႇ လုၵ်ႈႁဵၼ်းၸၼ်ႉသုင် ၸိူဝ်းယဝ်ႉတူဝ်ႈၵၢၼ်ႁဵၼ်းၼၼ်ႉ တေႁပ်ႉဝႆႈ ယဝ်ႉတူဝ်ႈၵၢၼ်ႁဵၼ်း ၸိူဝ်းၼၼ်ႉ ၵႅင်ႈၵွၼ်ႇ ပီၼႆႉတႄႉၵေႃႈ လုၵ်ႈႁဵၼ်းၸိူဝ်းလႆႈႁပ်ႉၶူးတီႈၸၼ်ႉၸွမ်တူင်ႇၵူၼ်းတႆးၼႆႉ တေလႆႈသိုပ်ႇၶိုၼ်ႈႁဵၼ်းတီႈၸၼ်ႉၸွမ်ၼႂ်းမိူင်းထႆး ဢၼ်မီးဝႆႉတီႈဝဵင်းၵဵင်းမႂ်ႇ။ လိူဝ်ၼၼ်ႉ လုၵ်ႈႁဵၼ်းၸိူဝ်းယဝ်ႉၸၼ်ႉသုင်သမ်ႉ သိုပ်ႇၶိုၼ်ႈႁဵၼ်းတီႈၸၼ်ႉၸွမ်တူင်ႇၵူၼ်းတႆး ၵမ်ႈၽွင်ႈၵေႃႈ တေသိုပ်ႇၶိုၼ်ႈ GED ၸဵမ်ၸိူဝ်းၼႆႉ။ လုၵ်ႈႁဵၼ်းၸၼ်ႉသုင်တီႈ ႁၢႆးသၶူးၼၼ်ႉ ၶဝ်ၵမ်ႈၽွင်ႈၵေႃႈ တေလိူၵ်ႈၶိုၼ်ႈတီႈၸၼ်ႉၸွမ်တူင်ႇၵူၼ်းတႆး ၵမ်ႈၽွင်ႈၵေႃႈ တေလိူၵ်ႈသွပ်ႇ GED ႁေၵႂႃႇ ၸၼ်ႉၸွမ်တၢင်ႇဢၼ်ၵေႃႈ တေမီးၼႆၼႃႇ။ ယဝ်ႉၵေႃႈ ဢၼ်ႁပ်ႉၶူးတီႈၸၼ်ႉၸွမ်တူင်ႇၵူၼ်းတႆးၼႆႉတႄႉ တေမီး လိူၵ်ႈၸၼ်ႉၸွမ်သွင်ဢၼ်ၼၼ်ႉ ၵမ်ႈၽွင်ႈ ၵမ်ႈပႃႈၼမ်တႄႉ ပီၼႆႉ တေၵႂႃႇ ရၢတ်ႉၶျၽၢတ်ႉၵဵင်းမႂ်ႇ ယဝ်ႉၵေႃႈ ၵမ်ႈၽွင်ႈၵေႃႈ တေၵႂႃႇၽယပ်းၼႆႉ မီးသွင်ဢၼ်ၼၼ်ႉၼႃႇ။ ယၢမ်းလဵဝ် ပၢင်တိုၵ်းလိူင်ႇၼမ် ၵူၼ်းမိူင်းတုၵ်ႉၶၶၢၼ်ၸႂ်ယၢပ်ႇၽိုတ်ႇ တႃႇသိုပ်ႇယၢင်ႈၶၢဝ်းမိူဝ်းၼႃႈ။ ၵွပ်ႈၼႆ တႃႇဝၢၼ်ႈမိူင်းတေၵတ်းယဵၼ်ၼႆႉ လူဝ်ႇႁႅင်းၵၢၼ်ပၢႆးပိင်ႇၺႃႇဝႆႉလႄႈ ထုၵ်ႇလီပၼ်ႁႅင်းလွင်ႈၵၢၼ်ႁဵၼ်းၼႆၶႃႈ။ ၶႂ်ႈတီႈသူၼ်းတူင်ႇတႆးႁဝ်းၶႃႈ ပၼ်ႁႅင်းၶႃႈၼေႃႈ။ ႁဝ်းၶႃႈႁၼ်ဝႃႈ ၵၢၼ်ၵႄႈလိတ်ႈလွင်ႈၶွင်ႉၶမ် တင်ႈတႄႇပိုၼ်ႉငဝ်ႈလဵၵ်ႉလဵၵ်ႉ တေႃႇပေႃးထိုင်ၸၼ်ႉၵၢၼ်မိူင်းၼၼ်ႉၼႆႉ မၼ်းလူဝ်ႇပိုၼ်ႉထၢၼ်တၢင်းႁူႉ ပိုၼ်ႉထၢၼ် ပၢႆးပိင်ႇၺႃႇ။ ပၢႆးပိင်ႇၺႃႇၼႆႉ မၼ်းႁဝ်းဢမ်ႇႁၼ်ဝႃႈ ပဵၼ်လိၵ်ႈလၢႆးလႄႈ ပဵၼ်လွင်ႈဢွင်ႇပူၼ်ႉၸၼ်ႉ ယဝ်ႉၼေႃႈ ၵူၺ်းၼႆၶႃႈၼေႃႈ။ ႁဝ်းၶႃႈႁၼ်ဝႃႈ ဢၼ်ႁဵတ်းႁႂ်ႈႁဝ်းမီးၸႂ်သွၼ်တေႃႇတူင်ႇၵူၼ်း ႁႂ်ႈႁဝ်းၶႃႈၶႂ်ႈပူၵ်းပွင်တူင်ႇၵူၼ်း ၶႂ်ႈတိူဝ်းသၢင်ႈတူင်ႇဝူင်းၵူၼ်းဢၼ်လီၼၼ်ႉၼႆႉ ပေႃးႁဝ်းၶႃႈ ပၼ်ၵၼ်ပၼ်ႁႅင်း မဵဝ်းၸိူင်ႉၼင်ႇၼႆၸိုင်ၼႆႉ ဝၢၼ်ႈႁဝ်းမိူင်းႁဝ်းၵေႃႈ မၼ်းတေလီမႃးယူႇဝၼ်းၼိုင်ႈၼႆၶႃႈၼေႃႈ။ ၸၼ်ႉၸွမ်တူင်ႇၵူၼ်းတႆးၼႆႉ တႄႇပိုတ်ႇသွၼ်ႁဵၼ်းမႃး မိူဝ်ႈပီ 2017 ဝၢႆးၼၼ်ႉ မႃးၵပ်းသိုပ်ႇၵွင်ႉသၢၼ်ၵၼ်တင်း ၸၼ်ႉၸွမ်ၼႂ်းမိူင်းထႆး ၶျဵင်းရၢႆးရၢတ်ႉၶျၽၢတ်ႉ ယူႇၼီႇဝႃႇသီႇတီႇ မိူဝ်ႈပီ 2019။ ထိုင်မႃးပီ 2024 သမ်ႉ ပဵၼ်ၸၼ်ႉၸွမ် ၽယပ်း ယူႇၼီႇဝႃႇသတီႇ လႄႈ ၶျဵင်းမႆႇ ရၢတ်ႉၶျၽတ်း ယူႇၼီႇဝႃႇသတီႇ ၸဵမ်ၸိူဝ်းၼႆႉသေ လူင်းလၢႆးမိုဝ်းလိၵ်ႈပွင်ႇထုင်ႉ MoU ၵၼ်ဝႆႉၼႆၶႃႈ။ ၼႂ်းၶၢဝ်းတၢင်း 8 ပီ ဢၼ်ၸၼ်ႉၸွမ်တူင်ႇၵူၼ်းတႆး ပိုတ်ႇသွၼ်ၵၢၼ်ႁဵၼ်းမႃးၼႆႉ မီးၵူၼ်းၼုမ်ႇတႆးလႄႈ တၢင်ႇၸၢဝ်းၶိူဝ်း ပႃးၸဵမ်ၵူၼ်းၼုမ်ႇဢၼ်ၶၢတ်ႇၵၢၼ်ႁဵၼ်း ၽွင်းလႆႈပၢႆႈၽေးသိုၵ်းၸိူဝ်းၼၼ်ႉ မႃးၶိုၼ်ႈႁဵၼ်းတင်းၼမ်။ တႄႇတီႈၼႆႉသေ ၶိုၼ်းသိုပ်ႇၵႂႃႇၶိုၼ်ႈႁဵၼ်းတီႈၸၼ်ႉၸွမ်ၼႂ်းမိူင်းထႆး။ လိူဝ်ၼၼ်ႉ မိူၼ်ၼင်ႇမိူင်းသိင်ႇၵႃႇပူဝ်ႇ၊ မိူင်းၶႄႇ၊ မိူင်းသပဵၼ်ႇ လႄႈ မိူင်းၶႅၼ်ႇၼေႇတႃႇ ၸိူဝ်းၼႆႉၵေႃႈ ယင်းလႆႈသူင်ႇၵူၼ်းၼုမ်ႇၵႂႃႇၶိုၼ်ႈၸၼ်ႉၸွမ် ဢမ်ႇယွမ်းပၢၵ်ႇပၢႆယဝ်ႉၼႆၶႃႈ။ ယၢမ်းလဵဝ် ၾူၼ်တူၵ်းထပ်းၵၼ်ဢမ်ႇထၢတ်ႇ ၼမ်ႉထူမ်ႈတူင်ႈၼႃးၼႂ်းထုင်ႉပူင်း ႁဵတ်းႁႂ်ႈတူၼ်ႈၶဝ်ႈၼဝ်ႈ ၼမ်ႉၵေႃႈသမ်ႉၼွင်း လိူဝ်ၼၼ်ႉ မီးႁွႆယႃႉတူၼ်ႈၶဝ်ႈပႃးထႅင်ႈလႄႈ ၸဝ်ႈၼႃးလူႉသုမ်းဢမ်ႇယွမ်း 1000 ဢေႇၵႃႇၼႆၶႃႈ။ ၾူၼ်သမ်ႉမႃးတူၵ်းႁႂ်ႈမိူဝ်ႈၽွင်းၼႂ်းလိူၼ်ၼႆႉ ႁႂ်ႈလိူၼ်ပူၼ်ႉၼႆႉ လိူၼ်ၽၢႆႇၼႃႈၼႆႉၶႃႈၼႃႇ ၼမ်ႉမႃးၶိုၼ်ႈပႅတ်ႈႁေၵေႃႈ ၵမ်းၼႆႉႁဵတ်းႁႂ်ႈၼႃးဢၼ်သွမ်ႈဝႆႉယဝ်ႉၼႆႉၼႆႉ မၢင်ၸိူဝ်းၵေႃႈသွမ်ႈဝႆႉယဝ်ႉ မၼ်းပႆႇတၼ်းၸပ်း ပႆႇတၼ်းယၢင်ႇႁၢၵ်ႈမၼ်းႁေၵေႃႈ ၼမ်ႉမႃးထူမ်ႈႁေၵေႃႈ ဢဝ်တူၼ်ႈမၼ်းၼဝ်ႈ ႁဵတ်းၼႆၶႃႈၼႃႇ။ ၼွၼ်းၼႆႉ သီႇၼႅမ်ႉ သီႇၼၼ်ႉယဝ်ႉၵေႃႈ ၵွႆဢၼ်လႅင်ၵေႃႈ ၵိၼ်ၼၼ်ႉၼႃႇ။ ဢေႃႈ ပေႃးဝႃႈ တဝ်ႈၵိၼ်ယူႇၼႆႉ ဢေႇၵႃႇ ဢူၵ်းသူႇၼႆႉ မၼ်းတေပဵၼ် ၼႆႉ မၼ်းတေယွမ်းမွၵ်ႈ 200-300 ၸိူဝ်းၼႆႉၼႃႇ ၶဝ်ဝႃႈ မွၵ်ႈထူမ်ႈၵၼ်ၵေႃႈ မၼ်းတေမႃးႁႃႁူဝ်ႁဵင်မၼ်းၵႃႈ။ ၼွၵ်ႈလိူဝ်ၼမ်ႉထူမ်ႈၼႃးယဝ်ႉ ၶၼ်ငိုၼ်းမၼ်းသမ်ႉတူၵ်းလူင်း ၶၼ်ၵုၼ်ႇသမ်ႉပုင်ႈၶိုၼ်ႈႁႅင်းလႄႈ ပွၵ်ႈၼႆႉ ႁဵတ်းႁႂ်ႈၸဝ်ႈၼႃးလူႉသုမ်းတိုၼ်းလၢင်းၼမ်လိူဝ်ၵူႈပီၼႆၶႃႈ။ ၶွင်ဢၼ်ဢွၵ်ႇၼႂ်းဝဵင်းၼႆႉ သမ်ႉၵႃႈၼႆႉၶႃႈၼႃႇ၊ မၼ်းၼိုင်ႈ ၶွင်ဢၼ်ဢွၵ်ႇၸွမ်းဝၢၼ်ႈၼွၵ်ႈႁဝ်း ဢၼ်လႆႈပုၵ်ႇလႆႈသွမ်ႈ ယၢပ်ႇယၢပ်ႇယဵၼ်းယဵၼ်း သမ်ႉလႆႈတႄႇဢလၢင်းၼမ် ႁဵတ်းၼမ် ႁႂ်ႈလႆႈၸၢင်ႈပိူၼ်ႈ ႁႂ်ႈၵႃႈဝၼ်းၵေႃႈ ဢမ်ႇငၢႆႈၶႃႈ။ မိူၼ်ၸိူင်ႉမိူဝ်ႈလဵဝ် မိူၼ်ၼင်ႇပီၼႆႉ ပီၵၢႆပီၼႆႉမႃးၼႆႉၶႃႈၼႃႇ ပဵၼ်ၵူၼ်းသွမ်ႈၼႃးၶႃႈ။ ဢၼ်သွမ်ႈၼႃးၼႆႉ ၼိုင်ႈၵေႃႉၼႆႉ 1 ဝၼ်းၼႆႉ ပၼ် 15,000 ႁဵတ်းၼႆဢေႃႈ။ ပေႃးထိုင်ဝၢႆးၼႆႉမႃး သမ်ႉပဵၼ် 20,000 မၢင်တီႈၵေႃႈ သမ်ႉပဵၼ် 30,000 ၼႆ ၸိူင်ႉၼႆၵေႃႈမီးၼၼ်ႉၶႃႈၼႃႇ။ မိူဝ်ႈပီ 2023 24 ၼၼ်ႉတႄႉၵေႃႈ 1 ဢေႇၵႃႇၼူင်းၼႆႉ မၼ်းတေမီး 500,000 ဝႃႈ။ ၵမ်းမႃး ပေႃးထိုင် 2024 25 ၼႆႉ ဢၼ်ပူၼ်ႉမႃးၼႃႇ မၼ်းမီးၶိုၼ်ႈမႃး 700,000 ၼၼ်ႉၼႃႇၼႃႇ။ ၵမ်းမႃး ပေႃးထိုင်ၼႂ်းပီၼႆႉ သမ်ႉမၼ်းၶိုၼ်းၶိုၼ်ႈမႃးတိၵ်းတိၵ်းဢႃႈ။ ၽၢင်ၼႂ်းပီၼႆႉတႄႉ 1 ဢေႇၵႃႇၼႆႉ မၼ်းယွမ်း 1,000,000 ၼၼ်ႉၼႃႇၼႃႇ။ ၼမ်ႉတွၼ်ႈမၼ်းမီး မၼ်းတိုၼ်းၼႂ်းဢလၢင်းမၼ်းၵေႃႈ သမ်ႉပဵၼ်သုမ်းၵႂႃႇလႄႈ ၼႆႉၶိုၼ်းၼႃႇၼၼ်ႉၼႃႇၼႃႇ။ ၼႂ်းထုင်ႉပူင်းၼႆႉ ယွၼ်ႉပၼ်ႁႃၼမ်ႉၶိုၼ်ႈမႃးၵူႈပီၼႆႉသေ ၸဝ်ႈၼႃးဢၼ်လႆႈၵိုတ်းၵၢၼ်ႁဵတ်းၼႃးၵႂႃႇၼႆႉ ယၢမ်းလဵဝ်မီးၵႂႃႇႁူဝ်ပၢၵ်ႇ 40 ယဝ်ႉ။ ဢၼ်ၺႃးၼမ်ႉထူမ်ႈၼမ်သေပိူၼ်ႈၼႂ်းပီၼႆႉ ပဵၼ်ဢိူင်ႇၼႃးႁီး၊ ဢိူင်ႇဢတူင်းတေႃႇလႄႈ ၾၢႆႇတူၵ်းၼမ်ႉတၢမ်ၽၢၵ်ႇၼႂ်းထုင်ႉပူင်းၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၶဝ်တႄႉ မုင်ႈမွင်းႁႂ်ႈၾၢႆႇၽူႈမီးပုၼ်ႈၽွၼ်းၶဝ် မႃးၸွႆႈၵႄႈပၼ်ႁႃပၼ်ၵူၼ်းမိူင်းၼႆၶႃႈ။ ဢဝ်ပွႆႇႁႂ်ႈသုမ်းၸိူင်ႉၼႆဝႆႉၶႃႈ၊ ႁႅင်းမၼ်းၸၢင်ႈၵႄႈၶႃႈၼႃႇ၊ မၼ်းၸၢင်ႈၵႄႈ မၼ်းပၢဝ်ႇ မၼ်းၸၢင်ႈလိုပ်ႈၶႃႈ၊ မၼ်းထူမ်ႈ ပေႃးထူမ်ႈ မၼ်းထူမ်ႈတင်းတူင်ႈ တင်းၶူးၶႃႈၼႃႇ။ ဢေႃႈ ဢၼ်ၸိူဝ်းဢွၵ်ႇၶဝ်ႈမႃးၶိုၼ်းၼႆႉ တူၼ်ႈမၼ်းတေယႂ်ႇၶိုၼ်ႈမႃးၶိုၼ်း ၸိူင်ႉၼႆၵေႃႈမီးယူႇၶႃႈ။ ၵူၺ်းၵႃႈ မီးသေတႃႉ မၼ်းၵိုင်ႇတင်းဢၼ်ႁဝ်းၶႃႈတေၵႂႃႇပၢဝ်ႇၼၼ်ႉၶႃႈၼႃႇ။ မၼ်းယုပ်ႈယွမ်းလွင်ႈဢဝ်ပုၼ်ႈၽွၼ်းၼႂ်းၵူၼ်းမိူင်းၼၼ်ႉၼႃႇ ဢသူဝ်းယႃႉဝုၼ်ႇထၢတ်ႈ ဢၼ်ပုၼ်ႈၽွၼ်းၵေႃႈတေႁဵတ်းပၢၼ်ၼၼ်ႉၼၼ်ႉသမ်ႉ မၼ်းၵေႃႈၵဵဝ်ႇတီႈလူင်ၵွင်ႈၸိုင်ႈ မၼ်းၵေႃႈၵဵဝ်ႇတီႈဢသူဝ်းယႃႉၼၼ်ႉၼႃႇၼေႃႈ။ ဢၼ်လႆႈၼႆႉသမ်ႉ ပဵၼ်ၶဝ်ႈၼႂ်းလဵဝ်ၼၼ်ႉၼႃႇၼႃႇ။ ပီၼႆႉၵေႃႈ မၼ်းဢဝ်ၵႂၢမ်းယၢၼ်လွၼ်ႉ ၶိုၼ်ႈႁွင်ႈႁဵၼ်းတႃႇၾၢႆႇ ၵမ်းၼႆႉ ပေႃးၼႂ်းႁိူၼ်းၼႂ်းယေး ပေႃးမီးၵူၼ်းထဝ်ႈၵူၼ်းပဵၼ်ၵေႃႈ ပႆယူႇလီၵေႃႈ မၼ်းယၢပ်ႇၼေႃႈ။ သင်ပဵၼ်ဝၼ်းသုမ်းဢဝ်ထႅင်ႈၼႆတႄႉ ၼႆသေဝႃႈ တၢင်းမုင်ႈမွင်းၵူၼ်းမိူင်းၼႆႉ မၼ်းလၵ်းသိင်ႇဝႆႉၼၼ်ႉၼႃႇၼေႃႈ၊ မၼ်းႁၼ်တၢင်းၼၼ်ႉၼႃႇၼႃႇ။ ၼႂ်းလိူၼ်ၸုၼ်ႇၼႆႉ လိူၼ်လဵဝ်ၵူၺ်း ၼွၵ်ႈလိူဝ်တီႈထုင်ႉပူင်းယဝ်ႉ မိူၼ်ၼင်ႇတီႈဝဵင်းတူၼ်ႈတီး၊ ယွင်ႁူၺ်ႈ၊ ႁူဝ်ပူင်း၊ ဢွင်ႇပၢၼ်း၊ ၵၢတ်ႇလေႃႉ၊ မိူင်းၵိုင်၊ လၢႆးၶႃႈ ၸိူဝ်းၼႆႉ ၼမ်ႉထူမ်ႈတူင်ႈၼႃး ထူမ်ႈႁိူၼ်းယေးၵူၼ်းမိူင်းလၢႆတီႈၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈသျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း တႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။